မႂ်ႇသုင်ၶႃႈ မိူဝ်ႈၼႆႉ ၶႃႈၸၢႆးၸွမ် ၶျွင်ႈတႆးထွၵ်ႉ မိူဝ်ႈၼႆႉ မႃးလႄႇ မွၼ်ႉၸွမ် ဢူၺ်း မွၼ်ႉၸၢမ်ႇ ဢူၺ်း မွၼ်ႉၸႅမ်ႇ ထုၵ်ႇ ၼႆႉ မိူဝ်ႈၼႆႉလႄႈ မႃးသွင်ၵေႃႉၶႃႈ တႃၵွင်ႈၼႆႉၵပ်းၶႃႈ။ ဢူဝ်ႇၶေႇ။ မၼ်းပဵၼ်ၶႂ်ႈတီႈႁၢင်ႈလီဢဝ်ၶႃႈၼႃႇ မႃးႁဝ်းၵေႃႈၸွမ်းၵၼ် ႁွတ်ႈတူၺ်း မေႃႁၢင်ႈလီလီ။ မႃးၵေႃႈလႄႈ ငဝ်ႈဢိတ်းၶႃႈ ၶွင်ပေႃႈၶဝ်ဝႆႉ။ မိူဝ်ႈၼၼ်ႉမႃး လႆႈၼႄႇ ထႆႇၵွၼ်ႇယူႇ။ ထႆႇ ပဵၼ် ၵႃႈ ပႆတေႃႇလွၵ်ႇဢႃႈ မၼ်းၸဵမ်ၽႂ်ဢဵင်ဢႃႈ။ ႁဝ်းမႃးလႄႇမွၼ်ႉၸႅမ်ႇၶႃႈ မိူဝ်ႈၼႆႉ။ ဢူဝ်ႇၶေႇ။ ဢႃႇၵၢတ်ႇလႆႈၶႅမ်ႉၼႃႇၶႃႈ ၵတ်းလီၼႃႇ။ မွၵ်ႇၵေႃႈႁၢင်ႈလီ လီၵျေႃႇပႆႇၸႂ်ႈ ပေႃးမႃးၸွမ်းသၢဝ်ၼႆႉ ၶႅမ်ႉၵျေႃႇ။ ၵေႃႈလႆႈ မိူဝ်ႈၼႆႉ မၼ်းၼၢၼ်းမႃးၼႃႇ မိူဝ်ႈၼႆႉ တေတူၼ်းပပ်ႉ ၵႃႇၾႄႇသွင်ၵႅဝ်ႈၼႃႇ။ ၵႃႇၾႄႇၵႅဝ်ႈ မိူဝ်ႈၼႆႉ မၼ်းပိုတ်ႇဢႃႈ မၼ်းပႆႇပိုတ်ႇယူႇ။ ပိုတ်ႇ ပႆႇပိုတ်ႇလူး ၺႃးပပ်ႉ။ ဢူဝ်ႇၶေႇ ပႆ ပႆ။ ဢၼ်ႁၢင်ႈလီၵေႃႈၼမ်ၼႃႇၶႃႈ ပေႃးယူႇတီႈၼၼ်ႈၼႆႉ ႁၼ်ဝိဝ်းဢႃႈ တၢင်းပုၼ်ႉၼၼ်ႉၼႃႇ တၢင်းပုၼ်ႉၵေႃႈၶႅမ်ႉၼႃႇ။ တၢင်းၶီႈၵေႃႈ ၵေႃႈဝႃႈထိုင်တၢင်းပုၼ်ႉၼၼ်ႉ။ မီးထႅင်ႈဢၼ်ၼၼ်ႉၵႆၼႃႇ။ ၼၼ်ႉၼေႃႈ။ ၼႆႉ ပေႃးတေၶဝ်ႈတူၺ်းၼႆႉၼႆႉ တေၶဵင်ႇထႅင်ႈၵေႃႈ 20 ဝၢတ်ႇၶႃႈ။ ဢူဝ်ႇၶေႇ။ ၵေႃႈ 40 ပႆ။ ဝၢတ်ႇ 10။ 2 ဝၢတ်ႇၸဝ်ႈ။ สวย สวยที่สุด สวยมาก ႁၢင်ႈလီၵႄႈ ႁၢင်ႈလီၵႄႈ မၼ်းထၢမ်ဝႆႉလႃႇ။ မွၵ်ႇၵႃႈသမ်ႉ မွၵ်ႇၵႃႈၵူၼ်း မွၵ်ႇၵႃႈၵူၼ်း ၵူၼ်းဢႃႈ။ What the fuck? ၼႆႉ မၼ်းပႆၶဝ်ႈလႆႈထိုင်ၵႃႈၼႆႉ။ လႆႈၵႃႈ ၵႃႈတီႈလႃႈ တိုၵ်ႉတိုၵ်ႉၵေႃႈ ထိုင်တီႈၼၼ်ႈၼႃႇ။ ဢၼ်ၼႆႉ ဢၼ် ၶီႈသမ်ႉ ၶႅမ်ႉဢေႃႈ ၶႅမ်ႉဢေႃႈ။ ၵူၼ်းပႃးၵူၼ်းမၢၼ်ႈ ဢဝ်ဝႆႉ မၼ်းထူၵၼ်ၵၼ်ၼႃႇ သွင်ၵေႃႉ။ ဢၢႆႈ မၼ်းလႆႈၶွပ်ႈ မၼ်းလႆႈဝႃႈ မိူဝ်ႈၽွင်းဢႃႈ ၵျွၵ်ႉလဵၼ်ႈၵၼ်လႃႇ။ မိူဝ်ႈၽွင်း မိူဝ်ႈၼႆႉ။ ၼႆႉ မႃးဢၢၼ်ႇၼႆႉၼႃႇ။ တိုၵ်ႉၸုၵ်းထႄႉမႃး ပႆ ဢၼ်ၼႆႉ မႃး။ မိူဝ်ႈၼႆႉ မိူဝ်ႈၽွင်းၼႆႉ မႃးလဵၼ်ႈယူႇၼႃႇ။ ၵေႃႈလီၼႃႇ မိူဝ်ႈၼႆႉ ပိူၼ်ႈဝႃႈ လီၵေႃႈလီ ဝႃႈငဝ်ႈဢႃႈ။ တီႈတႄႉၼႆႉ ၵၢၼ်လီၵေႃႈလီၼႆႉ မၼ်းငဝ်ႈၼႃႇ။ ၵၢၼ်လႆႈမႃးယူႇတီႈ ၵတ်းၵတ်းလီလီၼႆႉ တွၼ်ႈတႃႇႁဝ်းလႆႈ ၵၢၼ်လႆႈမႃးယူႇၵေႃႉလဵဝ်ႁႂ်ႈၼႆၼႆႉ ထိုင်ၼၢၼ်းလီမီးၼိုင်ႈပွၵ်ႈဢႃႈ။ ဢူဝ်ႇၶေႇ။ ယဝ်ႉၵေႃႈ လီၵေႃႉလဵဝ်ၼႆႉ မၼ်းလီမဵဝ်းႁႃႉ၊ ႁဵတ်းႁႂ်ႈႁဝ်းလႆႈယူႇၸွမ်းတူဝ်ၵဝ်ႇႁဝ်း၊ ႁဵတ်းႁႂ်ႈႁဝ်းလႆႈဝူၼ်ႉဝႃႈ ၵူၼ်းၼႆႉ ႁဝ်းႁဵတ်းယၢင်ႇလီၽွင်ႈ၊ ယဝ်ႉႁဵတ်းယၢင်ႇႁၢႆႉၽွင်ႈ၊ ၵူၼ်းၼႃႇ မီးယၢင်ႇလီၽွင်ႈ တူၺ်းတႃႇ ႁဵတ်းႁၢႆႉၵမ်ႈၼမ်ယူႇ။ ႁဵတ်းႁၢႆႉၵမ်ႈၼမ် ၵေႃႈ ၵျေႃႇၼႆႉ။ ဝၼ်းၼႆႉ မွၵ်ႇၵေႃႈ ႁၢင်ႈလီၼႃႇၼေႃႈ။ ႁၢင်ႈလီ ၼႆႉ တူၺ်းဢဝ်မူၼ်းၼေႃႈ ၶႅမ်ႉၼႆႉ ပဵၼ်မွၵ်ႇ ပိူၼ်ႈႁွင်ႉမွၵ်ႇဢၼ်ၼႆႉၼႃႇ။ ဢမ်ႇႁူႉႁႃႉ။ ၼႆႉ မႃးၼင်ႈလူတ်ႉပိူၼ်ႈၼႃႇ။ ဢိူဝ်ႈ။ ၵႆႉသႅၼ်းလႅပ်ႈၼႃႇဝႃႈ။ ၽႂ်သူၼ်ၸႂ်မႃးၼင်ႈၸွမ်းၶႃႈ။ ႁဝ်းတေဢွၼ်ၵၼ်လႄႈ မိူဝ်ႈၼႆႉ။ ဢူဝ်ႇၶေႇ။ မိူဝ်ႈၼႆႉ ႁဝ်းတေဢွၼ်ၵၼ်တူၺ်း တၢင်းႁၢင်ႈလီ တီႈမွၼ်ႉၸႅမ်ႇ။ ဢဝ်မိုဝ်းၶွင်မိူၼ်ၼႆၼႃႇ၊ မိုဝ်းႁိဝ်ၸွႆႈၶၢႆၼႃႇ။ လႆႈၼႃႇ 30 40။ ဢိူဝ်ႈ။ ၵႃႈၶဝ်ႈၼၼ်ႉၼႃႇမႃး။ ပႆႇ ဢဝ်ၵႃႈၶဝ်ႈၶိုၼ်းၼေႃႈ။ ပႅၵ်ႇမူတ်း ဢိူဝ်ႈ ပႅၵ်ႇသင်ႇၶီႇမိုဝ်း။ ၵေႃႈ တီႈႁဝ်းၶႃႈယူႇမိူဝ်ႈလဵဝ်ၼႆႉ မၼ်းႁွင်ႉဝႃႈ မွၼ်ႉၸႅမ်ႇၼႆၶႃႈၼႃႇ။ ၸိုဝ်ႈမၼ်းတႄႉ မၼ်းတေမီးလၢႆတီႈၶႃႈ၊ လႄႈၵေႃႈ မီးတၢင်းပုၼ်ႉၶႃႈ၊ တၢင်းပုၼ်ႉ မၼ်းႁွင်ႉယၢင်ၼႃႇ။ တၢင်းလႂ် တၢင်းလႂ် တၢင်းလႂ်။ တၢင်းပုၼ်ႉၼေႃႈ။ တၢင်းပုၼ်ႉ မၼ်းႁွင်ႉမွၼ်ႉၼႆႉ။ ၵမ်းၼႆႉ ၽူႈၵမ်ႉတိတ်းမေႃႈ။ တိတ်းၵေႃႈလႃႈလႃႈ။ ဢူဝ်ႇၶေႇ။ တၢင်းပုၼ်ႉပဵၼ်မွၼ်ႉဢိင်းတၢဝ်းဢႃႈၼႃႇ ၶဝ်ဝႃႈတႄႉ။ ဢေႃႈ ဢူဝ်ႇၶေႇ မွၼ်ႉဢိင်းတၢဝ်းၶႃႈ၊ မၼ်းတေမီးၸမ်ၸမ်ၼႃႇၶႃႈၼႃႇ။ ယဝ်ႉၵေႃႈ ပိူၼ်ႈဢဝ်မႃးလႄႇၵဵင်းမႆႇၼႆႉ တေၶဵင်ႇငိုၼ်းၼမ်ဢႃႈ၊ ၶဵင်ႇငိုၼ်းၼမ်ၶႃႈ။ မိူဝ်ႈႁဝ်းၶႃႈမႃးၵၼ်သွင်ၵေႃႉၼႆႉၵေႃႈ ႁဝ်းၶႃႈဝႆႉမွၵ်ႈ 200 ၶႃႈၼႃႇ၊ 200၊ 200 ၼႆႉၵေႃႈ 300 ၵေႃႈ သႂ်ႇၼမ်ႉမၼ်းလူတ်ႉ။ ဢူဝ်ႇၶေႇ။ 300 လူး။ ထႅင်ႈ 50 ဝၢတ်ႇ ထႅင်ႈ 100 ပႆႇလႆႈၵိၼ်ၼႃႇၶႃႈ။ လႄႈၵေႃႈ မၼ်းတေမီး တီႈၼႆႈ တေၶဵင်ႇၵႃႈၶဝ်ႈၼႆႉ 20 ဝၢတ်ႇ။ ဢူဝ်ႇၶေႇၼႃႇ။ ယဝ်ႉၵေႃႈ မီးဢၼ်ထႅင်ႈဝႃႈ။ ႁႃး။ မီးဢၼ်ထႅင်ႈ။ ဢၼ်ထႅင်ႈ။ ဝႃႈၵႂႃႇမီးႁၢင်ႈၼႆႉၼႃႇ ႁၢင်ႈဝႃႈဢိတ်းၼႃႇ။ ၵႃႈလႆႈ ယႃႇပေၵႃႈ ယႃႇပေၵႃႈ။ ဢူဝ်ႇၶေႇ။ မၼ်းတေတိူဝ်းၵႂႃႇၽိတ်း။ ၼႃႇ။ မႂ်းၵေႃႈဝႃႈထိုင်လႄႈလႄႈၼႃႇ။ ႁႃး။ ၵေႃႈလဵဝ်ဢႃႈ။ မႂ်းၵေႃႈမႂ်းလၢတ်ႈ တိုၼ်းလၢတ်ႈၶိုၼ်းငိုၼ်းၼႃႇ၊ ငိုၼ်းၼမ်ၼႃႇယဝ်ႉမႃး။ မီးငိုၼ်းၼမ်မူတ်းလႄႈလႄႈ ယဝ်ႉၵေႃႈ မၢင်ပွၵ်ႈၼႆႉ ႁဝ်းတိုၼ်ႇမႃး ႁဝ်းတေၼွၼ်းယူႇၼႂ်းႁွင်ႈႁဝ်း ႁဝ်းဝူၼ်ႉဝႃႈ တီႈႁဝ်းယူႇၼၼ်ႉ ႁဝ်းဝႃႈမၼ်းမိုတ်ႈၼႃႇ မၼ်းငဝ်ႈၼႃႇ။ ဢူဝ်ႈ တီႈတႄႉ မၼ်းမီးယၢင်ႇလီလီၶႃႈၼႃႇ၊ မၼ်းမီးပႅပ်ႇ မီးတင်းၼမ်ၶႃႈၼႃႇ။ ဢူဝ်ႇၶေႇ။ လူဝ်ႇမီးငိုၼ်းၼမ်ၶႃႈ မီးၸႂ်ၶႃႈ၊ မီးလူတ်ႉၶိူင်ႈၵႃးၼႆႉ လႄႈၵေႃႈ မီးတီႈၸႂ်ၶႂ်ႈလီ။ ဢၼ်ၼႆႉပဵၼ်တၢင်းမူၼ်ႈ ပီႈၸွမ်သႅင်ႁႃႉ။ မၼ်းၵေႃႈ ယဝ်ႉၶဝ်ဝႃႈၸိူင်ႉႁိုဝ်။ ဝႃႈႁိုဝ်။ လီၵေႃႉလဵဝ်ငဝ်။ ၸွင်ႇငဝ်ဢႃႈ။ ငဝ်လႄႈ ယူႇၵေႃႉလဵဝ်ပဵၼ်ၸေႃႇ။ ဝၼ်းၼၼ်ႉႁႃႉ။ ၵၢၼ်ယူႇၵေႃႉလဵဝ်ၼႆႉ ႁဵတ်းႁႂ်ႈႁဝ်းလႆႈယူႇၸွမ်းတူဝ်ၵဝ်ႇဢႃႈ၊ ဝူၼ်ႉတူၺ်းၶိုၼ်းတူဝ်ၵဝ်ႇဢႃႈ၊ ႁဝ်းႁဵတ်းသင်ႁွင်ႉဝႃႈ လီဢၼ်ၼႆႉၼႆႉ မိူၼ်ၼင်ႇၼႆ ယူႇၵေႃႉလဵဝ်ၼႆႉ ယူႇၵေႃႉလဵဝ်ၼႆႉ ထႅင်ႈၼႆႉၼႃႇ။ What the fuck? ၵူၺ်းမႃးထႅင်ႈၼႆႉ ၵေႃႈထိုင်ၼႂ်းႁူဝ်ယဝ်ႉၼႃႇ။ ၵႂႃႇ ၵႂႃႇ ဢိူဝ်ႈ ၼႆႉ ၵႂႃႇ ၵိုတ်းလႆႈ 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 ၵမ်းၼႆႉ။ ဢူဝ်ႇၶေႇ။ ဢူဝ်ႇၶေႇ။ ၵေႃႈ ၽၢၵ်ႇမွၵ်ႇထိုင် ပီႈၼွင်ႉတီႈမိူင်းတႆး ၵုင်းထဵပ်ႈ ၽႂ်ၶႂ်ႈမႃးလႄႇၵေႃႈ မႃးလႄႇလႆႈၼႃႇ။ ၶဵင်းမႆႇ မွၼ်ႉၸႅမ်ႇ ၵူၺ်းၼႃႇ တေႁၢင်ႈလီ ဢူဝ်ႇၶေႇ သၽေႃးပဵၼ်ၸူင်ႈပဵၼ်ၸူင်ႈၵၼ်။ ပေႃးဝၢႆးၾူၼ်တူၵ်းၶႃႈၼႆႉ သူၼ်ႇမၢၵ်ႈတေႁၢင်ႈလီ။ ဢူဝ်ႇၶေႇ။ ပေႃးၶၢဝ်းမႆႈၼႆႉ ၶႅၼ်းႁၢင်ႈလီယဝ်ႉ။ မႆႈပေႉၸႂ်မၢင်လီ မိူၼ်ဝႃႈပိူၼ်ႈဝႃႈၼႃႇ။ ဢိူဝ်ႈ ၼႄႇ။ ဢေႃႈၶႃႈ တႃႇမိူဝ်ႈၼႆႉၵေႃႈ တေယွၼ်းပိၵ်ႉၶလိပ်ႉၶႃႈၼႆႉၵွၼ်ႇၼႃႇၶႃႈ။ ပေႃးဝႃႈ တႆးၵေႃႉၶဝ် ၵဵဝ်ႇၶႂ်ႈတူၺ်းဝီႇတီႇဢူဝ်ႇ ဢၼ်လႄႇႁႃႉ ၸိူင်ႉႁိုဝ်ၼႆၵေႃႈ ယႃႇပေလိုမ်းသႂ်ႇပၼ် ၶႂၢမ်းၶိတ်ႉႁဵၼ်တၢင်းတႂ်ႈၼႆႉၶႃႈ။ ယဝ်ႉၵေႃႈ ႁဝ်းၶႃႈတေၶတ်းၸႂ်ႁဵတ်းပၼ်ၶႃႈ။ မိူဝ်ႈၼႆႉ လႆႈမႃးၵၼ်သွင်ၵေႃႉဢေႃႈ ၵပ်းတႃၵေႃႉဢေႃႈ ၵပ်းၶႃႈဢေႃႈ မႃးတႄႇမိူဝ်ႈ 5-6 မူင်းၸဝ်ႉပုၼ်ႉၼေႃႈ။ ဢူဝ်ႇၶေႇ။ ယဝ်ႉ ၶႂ်ႈၼွၼ်းၼႃႇ။ ဢၼ်ပဵၼ် ပေႃးၽႂ်ၶႂ်ႈမႃးလႄႇၼႆၵေႃႈ သဵတ်ႈႁႃဝႃႈ မွၼ်ႉၸႅမ်ႇၼႆၶႃႈၼႃႇ၊ တီႈယူႇတီႈၶဵင်းမႆႇၶႃႈ။ ၵေႃႈယႃႇပေလိုမ်း ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းသပ်ႉသၶရၢႆႉပၼ် ၶျွင်ႈၶႃႈသေၵမ်းၶႃႈ။ မႂ်ႇသုင်ၶႃႈ။ myself.